ႁၢႆၵႂႃႇ ဢမ်ႇတၼ်းႁူႉ။ ဢေႃႈ ႁၢႆၵႂႃႇယဝ်ႉ။ ဢၼ်ၼႆႉၵေႃႈ ႁွင်ႉဝႃႈပဵၼ်လူႉၵေႃႈ ၸဵပ်းလူင်ဝႆႉ တူၺ်းတူၺ်း ၸဵပ်းၼၼ်ႉႁၢႆၵႂႃႇ။ ဢေႃႈ ၼႆႉၵေႃႈ လုၵ်ႉတီႈမီးႁေလႄႈ ဢမ်ႇမီးၼၼ်ႉၵေႃႈ ႁွင်ႉဝႃႈပဵၼ်လူႉ။ ၵႅၼ်ႇ လုၵ်ႉတီႈၵႅၼ်ႇႁေ ဢမ်ႇၵႅၼ်ႇၵေႃႈ ပဵၼ်လူႉ။ လုၵ်ႉတီႈမႆႈႁေ ဢမ်ႇမႆႈၼႆႉၵေႃႈ ပဵၼ်သၽေႃး ပဵၼ်လူႉ။ မၼ်းလႅၵ်ႈလၢႆႈၼၼ်ႉၼႃႇ။ မၢႆၼိုင်ႈ လုၵ်ႉတီႈဢမ်ႇမီးႁေလႄႈ မီးမႃးၵေႃႈ ႁွင်ႉဝႃႈပဵၼ်လူႉ။ မၢႆသွင် လုၵ်ႉတီႈမီးႁေ သမ်ႉဢမ်ႇမီးၵႂႃႇ ႁၢႆၵႂႃႇၼႆၵေႃႈ ႁွင်ႉဝႃႈပဵၼ်လူႉ။ မၢႆသၢမ် ထွမ်ႇလီလီၼေႃႈ။ မၢႆသၢမ် လုၵ်ႉတီႈဢၼ်ပဵၼ်ယူႇၼၼ်ႉသေလႄႈ သမ်ႉပဵၼ်ၵႂႃႇထႅင်ႈမဵဝ်းၼိုင်ႈ။ ဢၼ်ၼႆႉၵေႃႈ ႁွင်ႉဝႃႈပဵၼ်လွင်ႈလႅၵ်ႈလၢႆႈ ႁွင်ႉဝႃႈပဵၼ်လူႉ။ မၢႆသၢမ်ၼႆႉ လုၵ်ႉတီႈဢၼ်ပဵၼ်ဝႆႉယူႇၼၼ်ႉသေလႄႈ သမ်ႉပဵၼ်ၵႂႃႇထႅင်ႈတၢင်ႇမဵဝ်း။ သၽေႃးတြႃးဢွၼ်ႇ လုၵ်ႉတီႈဢၼ်ပဵၼ်ဝႆႉယူႇၼၼ်ႉသေ သမ်ႉၶိုၼ်းပဵၼ်ၵႂႃႇထႅင်ႈတၢင်ႇမဵဝ်းၼၼ်ႉ ဢၼ်ၼႆႉၵေႃႈ ႁွင်ႉဝႃႈပဵၼ်လွင်ႈလႅၵ်ႈလၢႆႈ ႁွင်ႉဝႃႈပဵၼ်လူႉ။ တီႈတႅၵ်ႈမၼ်း မိူၼ်ၼင်ႇဝႃႈၸဵပ်း မၼ်းပဵၼ်ဝႆႉဢၼ်ၸဵပ်း ႁဝ်းၵေႃႈတူၺ်းယၵ်ႉဢၼ်ၸဵပ်းၼၼ်ႉၼေႃႈ ယၵ်ႉတူၺ်းဢဝ်ၸႂ်ဢၼ်ႁဝ်းပၵ်းတူၺ်း သမႃႇထိဢၼ်ႁဝ်း ဝီႇရိယႃႉဢၼ်ႁဝ်း သတိဢၼ်ႁဝ်း ပၵ်းတူၺ်းတီႈဢၼ်ၸဵပ်းၼၼ်ႉ လုၵ်ႉတီႈဢၼ်ၸဵပ်းၼၼ်ႉၼႆလႄႈ မၢင်ၵမ်းမၢင်ၵမ်းမႃး သမ်ႉငၢၼ်းမႃး ဢၼ်ၼႆႉမၼ်းၼႄပၼ်လွင်ႈလႅၵ်ႈလၢႆႈ မၼ်းၸိုဝ်ႈဝႃႈဢၼ်ၸဵပ်းၼႆႉပဵၼ်ပိူၵ်ႇလူင်ဝႆႉ သီႇသီႇမႄးမႄးဝႆႉ ပဵၼ်ပိူင်တၢႆဝႆႉ ဢမ်ႇၸႂ်ႈ။ လွင်ႈဝႃႈၸဵပ်းၼႆႉၵေႃႈ မၼ်းၵေႃႈလႅၵ်ႈလၢႆႈယူႇ။ လုၵ်ႉတီႈဢၼ်ၸဵပ်း ပဵၼ်ၶႅပ်းလူင်ၼၼ်ႉၼႆလႄႈ သမ်ႉမီးဢၼ်ငၢၼ်းမႃး သမ်ႉမီးဢၼ်ၵႅၼ်ႇမႃးၼႆ ဢၼ်ၼႆႉလုၵ်ႉတီႈမီးဝႆႉပဵၼ်ဝႆႉယူႇ သေၸိူဝ်ႉသေမဵဝ်းလႄႈ သမ်ႉၶိုၼ်းလႅၵ်ႈလၢႆႈပဵၼ်ၵႂႃႇထႅင်ႈတၢင်ႇမဵဝ်း။ ဢၼ်ၼႆႉၵေႃႈႁွင်ႉဝႃႈပဵၼ်လူႉၼႆ ပဵၼ်လူႉမီးသၢမ်မဵဝ်းဢႃႈ။ ဢမ်ႇမီးယၢင်ႇဢီႈလႄႈ မီးမႃးၵေႃႈႁွင်ႉပဵၼ်လူႉ၊ မီးဝႆႉယူႇလႄႈ သမ်ႉႁၢႆၵႂႃႇၵေႃႈႁွင်ႉဝႃႈပဵၼ်လူႉ၊ မီးဝႆႉယူႇလႄႈ သမ်ႉၶိုၼ်းပဵၼ်ၵႂႃႇတၢင်ႇၸိူဝ်ႉတၢင်ႇၼႄးၼၼ်ႉၵေႃႈႁွင်ႉဝႃႈပဵၼ်လူႉၼႆ။ ၼႆႉႁဝ်းလူဝ်ႇလႆႈပွင်ႇၸႂ်ၸႃႉ။ ပေႃးႁၼ်ၸိူင်ႉၼႆၼႆ ပွင်ႇဝႃႈႁဝ်းမီးၺၢၼ်ႇဝိပသ်သၼႃႇယဝ်ႉ။ ႁၼ်ၽြႃးမိၼ် ရႁၼ်းတႃႇမိၼ် ႁၼ်ၽီ ႁၼ်သၢင် ႁၼ်ၽူႈသူႇတေႃႇ ၵူၼ်းၼုင်ႈၽႃႈၽိူၵ်ႇၶူဝ်းၶၢဝ် ၸိူဝ်းၼႆႉ မၼ်းဢမ်ႇၸႂ်ႈတြႃး မၼ်းဢမ်ႇၸႂ်ႈဝိပသ်သၼႃႇ။ ဝိပသ်သၼႃႇၼႆႉ တေလႆႈႁၼ်ဢၼ်ပဵၼ်လူႉ။ ပဵၼ်လူႉၼႆႉ လုၵ်ႉတီႈမီးလႄႈ မီးမႃးၵေႃႈႁွင်ႉပဵၼ်လူႉ၊ လုၵ်ႉတီႈမီးယူႇလႄႈ သမ်ႉႁၢႆၵႂႃႇၵေႃႈပဵၼ်လူႉ၊ လုၵ်ႉတီႈမီးယူႇလႄႈ သမ်ႉၶိုၼ်းမီးၵႂႃႇထႅင်ႈ ပဵၼ်ၵႂႃႇထႅင်ႈတၢင်ႇမဵဝ်း၊ လုၵ်ႉတီႈပဵၼ်ယူႇလႄႈ သမ်ႉပဵၼ်ၼႆႉထႅင်ႈတၢင်ႇမဵဝ်း။ ဢၼ်ၼႆႉၵေႃႈႁွင်ႉပဵၼ်လူႉ။ ၸင်ႇႁဝ်းတူၺ်းတီႈတူဝ်ႁဝ်း ဝေႇတၼႃႇပေႃႇမႃးၵေႃႈတူၺ်းလႄႈ ဝေႇတၼႃႇၼၼ်ႉ မၼ်းဢမ်ႇၸႂ်ႈဝႃႈ မၼ်းၸဵပ်းယူႇမဵဝ်းလဵဝ်ၵူၺ်း ဢမ်ႇၸႂ်ႈ။ ၼႂ်းဢၼ်ၸဵပ်းၼၼ်ႉ တေမီးဢၼ်ၵႅၼ်ႇႁိုဝ် ဢၼ်သေႇႁိုဝ် ဢၼ်တမ်ႁိုဝ် ဢၼ်တႅင်းႁိုဝ် ဢၼ်ၼႆႉမၼ်းၼႄပၼ်သၽေႃးဢၼိၵ်ႉၸ မၼ်းၵိုမ်းၼႄပၼ်သၽေႃးတုၵ်ႉၶ ယူႇယၢပ်ႇၶၢၼ်ၸႂ် ၼႄပၼ်သၽေႃးဢၼတ်ႉတ မၼ်းဢဝ်ႁဝ်းဝႃႈၼႃႇ ပေႃးပဵၼ်ၸုၼ်ႉၸႂ်ႁဝ်းဝႃႈလႄႈ ႁဝ်းၶႂ်ႈမၼ်းႁၢႆၵမ်းလဵဝ် မၼ်းႁၢႆ မၼ်းၼႄပၼ်ဢၼတ်ႉတ။ ၸင်ႇဝႃႈ လၵ်ႉၶၼႃႇသၢမ်ပိူင် ဢၼ်ဝႃႈၼၼ်ႉ ဢၼ်ဝႃႈဢၼိၵ်ႉၸ တုၵ်ႉၶ ဢၼတ်ႉတၼႃႇ ပေႃးမႃးဢဝ်ၵႂၢမ်းတႆးဝႃႈ မၼ်းၵေႃႈပဵၼ်သၽေႃးပဵၼ်လူႉ တေလႆႈႁူႉပဵၼ်လူႉၼၼ်ႉၼႃႇ။ ၸင်ႇဝႃႈ ဢၼ်ႁဝ်းယေႃးၵီႇမႃးၶဝ်ႈၵၢၼ်တြႃးဝႃႈၼၼ်ႉတႄႉ ၽႂ်ၽႂ်ၵေႃႈ သႂ်ႇၸႂ်ဝႃႈ ၶႂ်ႈႁူႉ ၶႂ်ႈႁၼ် သၽေႃးပဵၼ်ပဵၼ်လူႉလူႉ။ တႃႇတေႁူႉႁၼ်သၽေႃးပဵၼ်လူႉဝႃႈၼၼ်ႉၵေႃႈ ႁဝ်းတေလႆႈထိင်း ဢိၼ်ႇတရေႇႁဝ်း တႃႁဝ်း ႁူႁဝ်း ၶူႈၼင်ႁဝ်း သူပ်းႁဝ်း တူဝ်ႁဝ်း ၸႂ်ႁဝ်း တေလႆႈထိင်းဢႃႈ။ ႁဝ်းပေႃးႁၼ်ပဵၼ်လူႉဢၼ်ဝႃႈၼၼ်ႉ ပေႃးဢမ်ႇမီးသမႃႇထိၸႂ်ၼိမ်ၼႆၵေႃႈ မၼ်းႁၼ်လႆႈ။ ယွၼ်ႉၼၼ်လႄႈ ၽြႃးပဵၼ်ၸဝ်ႈၵေႃႈႁေႃးဝႆႉဝႃႈ သမႃႇထိင်ႇ ၽိၵ်ႉၶဝေႇ ၽႃႇဝေႇထ ရႁၢၼ်းၶဝ်ဢိူၺ်း ယေႃးၵီႇႁဝ်းၶဝ်ဢိူၺ်း တႃႇတေႁၼ်တြႃးၼၼ်ႉ တႃႇတေႁၼ်သၽေႃးပဵၼ်လူႉ လိုၵ်ႉလမ်ႇၵမ်ႇၽီႇၼၼ်ႉ သမႃႇထိင်ႇ လွင်ႈလူၺ်ႈသမႃႇထိၸႂ်ၼိမ်ၼၼ်ႉ ၽႃႇဝေႇထ ဢွၼ်ၵၼ်ၶတ်းၸႂ်ၽႄႈတိူၼ်းၵၼ်လႄႈ ဝႆႉတူဝ်ၼိမ်ၸႂ်ၼိမ်လႄႈ ႁဵတ်းၵၢၼ်တြႃးဝႃႈၼၼ်ႉ တူဝ်ၼိမ်ဝႃႈ တူဝ်ႁဝ်းၵေႃႈ တေလႆႈႁႂ်ႈမၼ်းၼိမ် ၸႂ်ၼိမ် ၸႂ်ၵေႃႈတေလႆႈၼိမ် ၼိမ်ဢၼ်ၼၼ်ႉ ပွင်ႇဝႃႈ ႁႂ်ႈမီးဢိၼ်ႇတရေႇၼၼ်ႉၼႃႇ ႁႂ်ႈမီးဢိၼ်ႇတရေႇၼၼ်ႉၼႃႇ ႁဝ်းၵႂႃႇ ႁဝ်းပႆ ႁဝ်းတူၺ်း ၼႆၵေႃႈ ႁႂ်ႈလႆႈမီးဢိၼ်ႇတရေႇ။ ပေႃးမီးဢိၼ်ႇတရေႇၼႆ ပွင်ႇဝႃႈႁဝ်းၵိုၵ်းသတိၼၼ်ႉၼႃႇ။ ႁဝ်းၸဝ်ႈဝႃႈတီႈ ယေႃးၵီႇႁဝ်းၶဝ်သေသေဢႃႈ ႁဝ်းပူတ်းတြႃး ယႃႇပေပူတ်းသတိ မၼ်းပဵၼ်ၼႆ ပွင်ႇႁဝ်းမီးဢိၼ်ႇတရေႇ။ ႁဝ်းၼင်ႈတြႃး 1 ၸူဝ်ႈမူင်း 2 ၸူဝ်ႈမူင်း ယႃႇ ႁဝ်းပူတ်းတြႃးၵႂႃႇ ယႃႇပေပူတ်းသတိတြႃးႁဝ်း ၼေႃႈ ယႃႇပေပူတ်းသတိတြႃးၼၼ်ႉၼႃႇ။ ႁဝ်းလုၵ်ႉၵႂႃႇၼႆၵေႃႈ ဝႆႉသတိ မိူၼ်ၸိူင်ႉၼင်ႇ ၵူၼ်းဢဝ်လုၵ်ႉၼၼ်ႉၼႃႇ သတိတူဝ်မၼ်းၼႆႉ လုၵ်ႉၵႂႃႇလွႆးလွႆး ယုၵ်ႉဢဝ်ယၢင်ႈဢဝ်တမ်းဢဝ်ပႆၵႂႃႇ သတိၸွမ်း။ ပေႃးပဵၼ်ၸိူင်ႉၼၼ်တႄႉ သမႃႇထိႁဝ်းၼႆႉ မၼ်းၸွမ်းၵၼ်ၵႂႃႇ ၼေႃႈ။ ႁဝ်းၼင်ႈတြႃးၼႆၵေႃႈ သမႃႇထိႁဝ်းမီးဝႆႉ၊ ႁဝ်းပူတ်းတြႃး ႁဝ်းဢမ်ႇပူတ်းသတိႁဝ်းၼႆၵေႃႈ သမႃႇထိႁဝ်း ၵိုၵ်းႁွမ်းၸွမ်းတူဝ်ဝႆႉ ဢၼ်ၼၼ်ႉၼေႃႈ။ တေႁဵတ်းႁႂ်ႈတြႃးႁဝ်းၸဵဝ်းၶိုၼ်ႈ။ ပေႃးဢမ်ႇၼၼ်တႄႉ ႁဝ်းမိူဝ်ႈၼင်ႈၵေႃႈ မၼ်းၼင်ႈႁေ မိူဝ်ႈပူတ်းတြႃးၵေႃႈ ပွႆႇပႅတ်ႈ ပွႆႇတူဝ်ပွႆႇၸႂ်ပႅတ်ႈမူတ်းႁေ ၸိူင်ႉၼၼ်တႄႉၵေႃႈ မႃးႁဵတ်းၵၢၼ်တြႃးၵေႃႈ မၼ်းတေၼၢၼ်းလႆႈတြႃး တေၼၢၼ်းပွင်ႇတြႃးၵူၺ်း။ ႁဝ်းပူတ်းတြႃး ယႃႇပေပူတ်းသတိ ဝႃႈၼၼ်။ ႁဵတ်းတြႃးၼႆႉ ဢမ်ႇၸႂ်ႈဝႃႈ ႁဝ်းတေလႆႈမႃးၼင်ႈဢဝ်ပိူင်လဵဝ်မဵဝ်းလဵဝ်ၵေႃႈ ဢမ်ႇၸႂ်ႈလႄႈ ၼေႃႈ။ ပႆဢဝ်ၵေႃႈလႆႈ ၸုၵ်းဢဝ်ၵေႃႈလႆႈ ၼင်ႈဢဝ်ၵေႃႈလႆႈ ၼွၼ်းဢဝ်ၵေႃႈလႆႈ ပႆၸုၵ်းၼင်ႈၼွၼ်း သတိၵွၼ်း ပုၼ်ႈၽွၼ်းတႃႇလႆႈမၵ်ႉ ဢၼ်ဝႃႈၼၼ်ႉ ၼေႃႈ။ ပႆဢဝ် ၸုၵ်းဢဝ် ၼင်ႈဢဝ် ၼွၼ်းဢဝ် ဢဝ်သတိဢွၼ်ႇၵွၼ်ႇၼႆႉ မၼ်းပဵၼ်ပုၼ်ႈၽွၼ်းတႃႇႁဝ်းတေလႆႈ မၵ်ႉတြႃး ၽူဝ်ႇတြႃး ဢၼ်ဝႃႈၼၼ်ႉ။ ဢရိယႃႇပုတ်ႉသီႇပႃးၼႆႉ တေလႆႈပုတ်ႈလၢႆႈထၢႆႇထွၵ်ႇၵၼ်ႁဵတ်းၵႂႃႇ ၸင်ႇဝႃႈ ပူတ်းတြႃး ယႃႇပေပူတ်းသတိ ဢၼ်ဝႃႈၼၼ်ႉၼႃႇ။ ႁဝ်းၼင်ႈဢဝ်ၵေႃႈ ႁဝ်းၶိုၼ်းၸုၵ်းၵေႃႈပဵၼ်တြႃး ၸုၵ်းၵေႃႈ ႁဝ်းပႆၵေႃႈပဵၼ်တြႃး ပႆႁဝ်းၵႂႃႇၼွၼ်းၵေႃႈ ဢဝ်သတိဢွၼ်ႇၵွၼ်း ၸွမ်းမႃးပဵၼ်တြႃး မိူဝ်ႈႁဝ်းၼွၼ်းၼႃႇ။ ပႆၸုၵ်းၼင်ႈၼွၼ်း သတိၵွၼ်း ပုၼ်ႈၽွၼ်းတႃႇလႆႈမၵ်ႉ ဢၼ်ဝႃႈၼၼ်ႉ။ တႄႇၸဵမ်မိူဝ်ႈႁဝ်းၼွၼ်းလိုၵ်ႉတိုၼ်ႇမႃး တေႃႇထိုင်ႁဝ်းပေႃးၶဝ်ႈၽႃႈၼွၼ်းၼၼ်ႉၼႆႉ သတိၼႆႉ လူဝ်ႇလႆႈမီးၵူႈၶိင်ႇၵူႈၶၢဝ်းဢႃႈ ပေႃးၶႂ်ႈလႆႈတြႃးတႄႉတႄႉၼၼ်ႉ။ ၸင်ႇဝႃႈ ၶၢဝ်းယၢမ်းမီးၵႃႈၶၼ် ယႃႇပေပၼ်မၼ်းပႅတ်ႈလွၵ်ႇပႅတ်ႈလၢႆ။ ၶၢဝ်းယၢမ်းၼႆႉ မၼ်းမီးၵႃႈၶၼ်ၼႃႇ ၼေႃႈ။ ဢႃႇယုၵူၼ်းႁဝ်း မၼ်းယူႇလၢႆ ၶၢဝ်းယၢမ်းၼႆႉ မၼ်းပႂ်ႉထႃႈႁဝ်း မၼ်းလႅၵ်ႈလၢႆႈ လႅၵ်ႈလၢႆႈၵႂႃႇတိၵ်းတိၵ်းဢႃႈ။ ၶၢဝ်းယၢမ်းပႂ်ႉထႃႈၵူၼ်း သမ်ႉပၼ်ႁဝ်း ၽဵင်ႇၵၼ်မူတ်းမူတ်းဢႃႈ။ ၵူၼ်းၼိုင်ႈၵေႃႉၼိုင်ႈၵေႃႉၼႆႉ မၼ်းလႆႈၶၢဝ်းယၢမ်းတႃႇၼိုင်ႈဝၼ်းၼႆႉ လႆႈ 24 ၸူဝ်ႈမူင်းဢႃႈ။ ၵူၼ်းၵေႃႉၼႆႉ မၼ်းၵႆႉၼႃႇ တေပၼ်မၼ်း 25 ၸူဝ်ႈမူင်းၼႆ ၶၢဝ်းယၢမ်းဝႃႈ။ ၵူၼ်းၵေႃႉၼႆႉ မၼ်းၶၢၼ်ႉၼႃႇ ပၼ် 20 ၸူဝ်ႈမူင်းၼႆၵေႃႈ ၶၢဝ်းယၢမ်းၼႆႉဝႃႈ ပၼ်ၽဵင်ႇၵၼ်ၼႆ။ ၵူၺ်းၵႃႈ ၵေႃႉဢၼ်မီးၺၢၼ်ႇတၢင်းႁူႉလႄႈ မေႃၸႂ်ႉတိုဝ်းၶၢဝ်းယၢမ်းၼၼ်ႉ မၼ်းတေဢဝ်ၶၢဝ်းယၢမ်းဢၼ်မီးသုၼ်ႇလီ ၶၢဝ်းယၢမ်းဢၼ်လႆႈဝႆႉ 24 ၸူဝ်ႈမူင်းၼၼ်ႉၼႆႉ မၼ်းတေၶတ်းၸႂ် ႁႃသဵၼ်ႈတၢင်းဢွၵ်ႇမူၼ်ႉပူၼ်ႉလွတ်ႈ။ ၼႆႉပဵၼ်ၵူၼ်းမီးပိင်ႇၺႃႇၼႆႉ ပိူၼ်ႈႁဵတ်းၼႆ။ ၶၢဝ်းယၢမ်းၼႆႉ ပိူၼ်ႈဝႆႉပၼ်မၼ်းသုမ်းလၢႆႁေ ပိူၼ်ႈဢဝ်ၸႂ်ႉတိုဝ်းႁႂ်ႈမၼ်းမီးၼမ်ႉတွၼ်းၽွၼ်းလီ ႁႂ်ႈပေႃးဢွၵ်ႇမူၼ်ႉပူၼ်ႉလွတ်ႈၵႂႃႇ။ ဢၼ်ၼႆႉပဵၼ်ၵူၼ်းမီးပိင်ႇၺႃႇ။